လွၵ်းလၢႆးသၢင်ႈၽဵတ်ႉၾဵတ်ႉပုၵ်ႉၼႆၶႃႈ။ မိူဝ်ႈၼႆႉ သၢင်ႈမေႃတေမႃးႁဵတ်းၼႄ လွၵ်းလၢႆးသၢင်ႈၽဵတ်ႉၾဵတ်ႉပုၵ်ႉၼႆၶႃႈ။ ပဵၼ်ဢၼ်တီႈႁဝ်းမီးၾဵတ်ႉပုၵ်ႉသုၼ်ႇတူဝ်ယူႇယဝ်ႉ ႁဝ်းၶႂ်ႈသၢင်ႈၽဵတ်ႉ တွၼ်ႈတႃႇတေဢဝ်မႃးသၢင်ႈလၢႆးလႆႈၼႂ်းၾဵတ်ႉပုၵ်ႉ ဢမ်ႇၼၼ်ၵေႃႈ ဢဝ်ဝႆႉၶၢႆၶူဝ်းၶွင်ဢွၼ်ႊလၢႆႊ။ မိူဝ်ႈၼႆႉ သၢင်ႈမေႃတေဢွၼ်ၵၼ်တူၺ်း လွၵ်းလၢႆးသၢင်ႈၽဵတ်ႉၵၼ်ၼႆၶႃႈၼေႃႈ။ ၵွၼ်ႇတေၵႂႃႇတူၺ်းၸွမ်းသၢင်ႈမေႃၼႆ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းသၢင်ႈမေႃၵွၼ်ႇၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ပၼ်သၢင်ႈမေႃ ၼႂ်းၵၢၼ်ႁဵတ်းဝီႇတီႇဢူဝ်ႇလီလီ ၸိူင်ႉၼႆမႃးၼႄတႆးၵေႃႉၶဝ်ၼႆၶႃႈ။ ၵႂႃႇၶႃႈ ၵႂႃႇၸွမ်းၵၼ်ၶႃႈ။ ဢွၼ်တၢင်းသုတ်းၶႃႈ ၶဝ်ႈမႃးၼႃႈၼႆႉ ၼႂ်းၾဵတ်ႉတူဝ်ၸဝ်ႈၵဝ်ႇၵွၼ်ႇၼႆၶႃႈ။ ပေႃးယဝ်ႉၵေႃႈ လိူၼ်ႈႁႃၶေႃႈၵႂၢမ်းဢၼ်ၼႆႉၶႃႈ ၽဵတ်ႉဢၼ်ၼႆႉၶႃႈၼႃႈ။ ပေႃးယဝ်ႉၵေႃႈ ၵူတ်းၶဝ်ႈၵႂႃႇၶႃႈ။ ပေႃးၵူတ်းၶဝ်ႈၵႂႃႇယဝ်ႉၼႆ တူၺ်းတၢင်းၼိူဝ်သုတ်းသုတ်းၼႆႉၶႃႈၼႃႈ မၼ်းတေမီးတူဝ်ဢပွင်းယူႇ ယဝ်ႉၵေႃႈ ၵူတ်းသၢင်ႈၼႆၵႃႈၼႆႉၶႃႈၼႃႈ။ ပေႃးယဝ်ႉၵူတ်းယဝ်ႉၼႆ လူင်းမႃးတၢင်းတႂ်ႈၼႆႉ တူဝ်သီသွမ်ႇသွမ်ႇၼႆႉ ၵူတ်းၵႃႈၼႆႉၶႃႈ เริ่มกันเลย ၼႆၶႃႈ။ ပေႃးယဝ်ႉၵေႃႈ မႃးၼႃႈၼႆႉ မၼ်းတေႁႂ်ႈႁဝ်းတင်ႈၸိုဝ်ႈၽဵတ်ႉၾဵတ်ႉပုၵ်ႉႁဝ်းၼႆၶႃႈ။ ႁဝ်းၶႂ်ႈတင်ႈဝႃႈႁိုဝ် ႁဝ်းၵေႃႈတင်ႈၼႆၶႃႈၼေႃႈ။ ဢၼ်ၼႆႉ သၢင်ႈမေႃတေတင်ႈပဵၼ် ႁဵၼ်းလိၵ်ႈထႆးဢွၼ်ႊလၢႆႊ 24 ၸူဝ်ႈမူင်းၼႆၶႃႈ။ ယွၼ်ႉဝႃႈ သၢင်ႈမေႃပိုတ်ႇၽဵတ်ႉၼႆႉမႃး တွၼ်ႈတႃႇႁဵၼ်းလိၵ်ႈထႆးဢွၼ်ႊလၢႆႊၼႆၶႃႈ။ သင်ဝႃႈ ၽႂ်သူၼ်ၸႂ်ၶဝ်ႈႁဵၼ်းလိၵ်ႈထႆးဢွၼ်ႊလၢႆႊၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈၼႃႈ။ ပေႃးႁဝ်းသႂ်ႇၸိုဝ်ႈယဝ်ႉၼႆၶႃႈ ယဝ်ႉၵေႃႈ ၵူတ်းတူဝ်သီသွမ်ႇတၢင်းတႂ်ႈၼႆႉၵႂႃႇၼႆၶႃႈ။ ၵူတ်းၶေႃႈၵႂၢမ်းဝႃႈ ถัดไป ၼႆတၢင်းတႂ်ႈၼႆႉၶႃႈၼႃႈ ၵူတ်းၵႂႃႇၶႃႈ။ ပေႃးၵူတ်းယဝ်ႉၼႆၵေႃႈ တေပေႃႇမႃးၼႃႈၼႆႉၼႆၶႃႈ။ ၼႃႈၼႆႉၶႃႈ ၼႃႈၼႆႉ ႁဝ်းလိူၵ်ႈမူတ်ႇမူႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းပဵၼ်ၽဵတ်ႉတွၼ်ႈတႃႇဢီႈသင်လႃႇ တွၼ်ႈတႃႇသိုဝ်ႉၶၢႆၶူဝ်းၶွင်ႁႃႉ တွၼ်ႈတႃႇႁဵၼ်းႁူႉႁႃႉ ၼႆၸိူင်ႉၼႆၶႃႈၼႃႈၼေႃႈ။ ႁဝ်းၶႂ်ႈလိူၵ်ႈသင်ၵေႃႈ ႁဝ်းၵေႃႈလိူၵ်ႈၸိူင်ႉၼၼ်ၶႃႈ။ သုၼ်ႇတူဝ်သၢင်ႈမေႃ သၢင်ႈမေႃတေလိူၵ်ႈပဵၼ်ႁူင်းႁဵၼ်းၼႆၶႃႈၼေႃႈ။ ယွၼ်ႉဝႃႈ သၢင်ႈမေႃပိုတ်ႇၽဵတ်ႉၼႆႉမႃး တွၼ်ႈတႃႇႁဵၼ်းၼင်သိုဝ်ထႆးၼႆၶႃႈ။ ဢေႃႈၶႃႈ ပေႃးႁဝ်းလိူၵ်ႈယဝ်ႉ ႁဝ်းၶႂ်ႈလိူၵ်ႈလၢႆဢၼ်ၵေႃႈလႆႈၶႃႈၼႃႈ။ ဢဝ်တီႈၵၢင်ၸႂ်ႁဝ်းဝႃႈၵူၺ်း ႁဝ်းၵေႃႈၵူတ်းသၢင်ႈသီသွမ်ႇၼႆၶႃႈ။ ၵူတ်းသီသွမ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးဝႃႈၵူတ်းသီသွမ်ႇမႃးယဝ်ႉ ဢၼ်ၼႆႉမၼ်းတိုၵ်ႉသၢင်ႈပၼ်ႁဝ်းယူႇၶႃႈၼႃႈ။ ပႂ်ႉၵမ်းၼိုင်ႈၶႃႈ။ ၵႃႈၼႆႉၼိုင်ႈၼႆၶႃႈ ႁဝ်းၵေႃႈလိူၼ်ႈၶိုၼ်ႈတၢင်းၼိူဝ်ဢိတ်းၼိုင်ႈ ယဝ်ႉၵေႃႈ ႁဝ်းၵေႃႈလိူၵ်ႈပဵၼ်တူဝ်တၢင်းတႂ်ႈၼႆႉၶႃႈၼႃႈ။ တူဝ်တၢင်းတႂ်ႈၼႆႉၶႃႈ တွၼ်ႈတႃႇပဵၼ်แบรนด์ส่วนตัว ပဵၼ်ၽဵတ်ႉသုၼ်ႇတူဝ်ႁဝ်းၼၼ်ႉၶႃႈၼႃႈၼေႃႈ။ ယဝ်ႉၵေႃႈ ၵူတ်းသီသွမ်ႇၵႂႃႇၶႃႈ။ ပေႃးမႃးၼႃႈၼႆႉ မၼ်းတေႁႂ်ႈႁဝ်းသႂ်ႇပဵၼ်ၶႅပ်းႁၢင်ႈႁဝ်းၼႆၶႃႈၼေႃႈ။ ၶႅပ်းႁၢင်ႈဢၼ်တီႈႁဝ်းၶႂ်ႈသႂ်ႇၼၼ်ႉၶႃႈ ႁဝ်းၵေႃႈၵူတ်းသႂ်ႇၶႃႈၼႃႈ။ ဢၼ်ၼႆႉပဵၼ်ရုပ်ႈၼႃႈပရူဝ်ႇၾၢႆႇၶႃႈ မိူၼ်ၼႂ်းၾဵတ်ႉပုၵ်ႉႁဝ်းလႄႈၶႃႈ။ ယဝ်ႉၵေႃႈသႂ်ႇရုပ်ႈၼႃႈပူၵ်းၼႆၶႃႈ။ ပေႃးသႂ်ႇယဝ်ႉယဝ်ႉ မၼ်းၵေႃႈတေၶိုၼ်ႈသီသွမ်ႇမႃးၸိူင်ႉၼႆ ၵူတ်းသီသွမ်ႇၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးၵူတ်းသီသွမ်ႇယဝ်ႉၼႆၵေႃႈ ပႂ်ႉၵမ်းၼိုင်ႈၼႆၶႃႈ။ ပေႃးယဝ်ႉၵေႃႈ မၼ်းတေပေႃႇမႃးၼႃႈၼႆႉၼႆၶႃႈၼေႃႈ။ ဢၼ်တူဝ်ၼႂ်းၵၢင်ၼႆႉ ၸွင်ႇႁၼ်ၶႃႈ ၵူႈၵေႃႉ ၶမ်ႈဝႃႈ เชิญเพื่อน ၼႆၶႃႈၼေႃႈ။ ဢၼ်ၼႆႉ ပေႃးႁဝ်းၶႂ်ႈၸူဝ်းတႆးၵေႃႉႁဝ်း ထုၵ်ႇၸႂ်ၽဵတ်ႉႁဝ်းၼႆၵေႃႈ ႁဝ်းတေလႆႈၵူတ်းတီႈၼႆႈၶႃႈ တိၵ်း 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 ၼႆၶႃႈ။ ယဝ်ႉၵေႃႈၼႆႉ မၼ်းတေၶိုၼ်ႈမႃးသီသွမ်ႇ ႁဝ်းၵေႃႈၵူတ်းသူင်ႇၵႂႃႇၼႆၶႃႈၼေႃႈ။ ဢၼ်ၼႆႉ သၢင်ႈမေႃဢမ်ႇၸူဝ်းၽႂ်ၶႃႈၼႃႈ။ ယဝ်ႉၵေႃႈ ၵူတ်းถัดไป ပေႃးယဝ်ႉၵေႃႈ ၵူတ်းถัดไป ထႅင်ႈၶႃႈ ၵူတ်းသီသွမ်ႇၶႃႈၼႃႈ။ ၼႆၶႃႈ ယဝ်ႉယႃႇယဝ်ႉၼႆၶႃႈ ၵူတ်းเรียบร้อย ၼႆ တူဝ်သီသွမ်ႇၼႆႉၼႆၶႃႈ။ ၵႃႈၼႆႉၼိုင်ႈၵူၺ်းၵေႃႈ ႁဝ်းၵေႃႈလႆႈၽဵတ်ႉၾဵတ်ႉပုၵ်ႉ ဢဝ်မႃးဝႆႉၸႂ်ႉထႅင်ႈဢၼ်ၼိုင်ႈယဝ်ႉၼႆၶႃႈ။ တွၼ်ႈတႃႇလူင်းၶၢႆၶူဝ်းၶွင်ဢွၼ်ႊလၢႆႊ ႁိုဝ် လူင်းပၼ်တၢင်းႁူႉတၢင်းႁၼ် လူင်းပၼ်ႁႃလၢႆးလႆႈၼႂ်းၾဵတ်ႉပုၵ်ႉၼႆၵေႃႈလႆႈၶႃႈၼႃႈ။ ဢၼ်တီႈႁဝ်းဢမ်ႇၶႂ်ႈၸႂ်ႉၾဵတ်ႉသုၼ်ႇတူဝ်ႁဝ်းႁဵတ်း ႁဝ်းၵေႃႈႁဵတ်းၼႆလႆႈၼႆၶႃႈ။ ၵူႈၵေႃႉၸၢမ်းၵႂႃႇႁဵတ်းၵၼ်တူၺ်းၶႃႈၼႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၼႆၵေႃႈ သၢင်ႈမေႃယွၼ်းၽၢၵ်ႇၽဵတ်ႉဢၼ်ၼႆႉဝႆႉ ပၼ်တႆးၵေႃႉၶဝ် ၵႂႃႇတိတ်းတၢမ်းပၼ်ဢိတ်းၼိုင်ႈၼႆၶႃႈ။ ၽႂ်တီႈမီးၸႂ်ၶႂ်ႈႁဵၼ်းႁူႉ လိၵ်ႈထႆးဢွၼ်ႊလၢႆႊၼႆၶႃႈ ႁဵၼ်းလႆႈ 24 ၸူဝ်ႈမူင်းၶႃႈ။ ပေႃးဝၼ်းထီႉ 1 လိူၼ်ထီႉ 2 2567 ၼႆႉ သၢင်ႈမေႃတေပိုတ်ႇႁပ်ႉလုၵ်ႈႁဵၼ်း ၶဝ်ႈမႃးႁဵၼ်းၸွမ်းသၢင်ႈမေႃၼႆၶႃႈၼႃႈ။ ဢေႃႈၶႃႈ ၵူႈၵေႃႉၸၢမ်းၵႂႃႇႁဵတ်းတူၺ်းၵၼ်ၶႃႈ။